မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်မၢတ်ႉၶျ် ပီၶရိတ်ႉ 2026 ပီတႆး 2120 ၼီႈ လိူၼ် 5 မႂ်ႇ 8 ၶမ်ႈ ဝၼ်းပုတ်ႉ ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ သိုၵ်းမၢၼ်ႈတင်း PNO ၵဵပ်းငိုၼ်းၼမ်ႁႅင်း ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်။ ၶၢဝ်းတၢင်း 2 ဝူင်ႈ ၵူၼ်းမိူင်း 300 ပၢႆ လႆႈတၢႆယွၼ်ႉႁိူဝ်းမိၼ်သိုၵ်းမၢၼ်ႈ။ ၾူၼ်မၢၵ်ႇႁဵပ်းတူၵ်းတီႈမိူင်းလၢဝ်း မီးၵူၼ်းမၢတ်ႇၸဵပ်း 100 ပၢႆ ႁိူၼ်းယေးလူႉၵွႆ ၼပ်ႉႁူဝ်ႁဵင်လင်။ ဢီႇရၢၼ်းလၢတ်ႈဝႃႈ တေပၼ်လတ်းႁိူဝ်း ဢၼ်ဢမ်ႇႁဵတ်းၶဵၼ်တေႃႇၶဝ်ၵူၺ်း။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ သိုၵ်းမၢၼ်ႈတိုၼ်းပဵၼ်ၸိၵ်းပဵၼ်ၸွမ်လႆႈတႃႇသေႇ ပေႃးလၵ်းမိူင်း 2008 တိုၵ်ႉလိပ်းၶီး ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်းတင်း ပျီႇတူႉၸိတ်ႉပဢူဝ်း PNO တဵၵ်းၶၢၼ်းၵဵပ်းငိုၼ်းတီႈၵူၼ်းမိူင်း ၼႂ်းထုင်ႉပေႃးမူႇၸလႄး ၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်ဝႆႉ။ သိုၵ်းမၢၼ်ႈၼႆႉ ၶေႃႈဢၢင်ႈဝႃႈ တႃႇၵမ်ႉၵၢၼ်သိုၵ်းၼႆသေ တႃႇလိူၼ်ၼႆႉ ၵဵပ်းငိုၼ်း ၼိုင်ႈႁိူၼ်းလႂ် 150,000 ပျႃး။ ပျီႇတူႉၸိတ်ႉပဢူဝ်း PNO သမ်ႉ ၼိုင်ႈဝူင်ႈ ဢမ်ႇၼၼ် သွင်ဝူင်ႈၼႆႉ ၼိုင်ႈပွၵ်ႈ ၵဵပ်းငိုၼ်း ၼိုင်ႈႁိူၼ်းလႂ် 50,000 ပျႃး။ ၼႂ်းထုင်ႉပေႃးမူႇၸလႄးၼႆႉ ပဵၼ်ၼႃႈတီႈ ပျီႇတူႉၸိတ်ႉပဢူဝ်း ၵုမ်းၵမ်ဝႆႉ။ တေဢဝ်ၶေႃႈဢၢင်ႈဝႃႈ တႃႇၵမ်ႉၵၢၼ်သိုၵ်း တႃႇၵမ်ႉၵူၼ်းၵႂႃႇၽိုၵ်းၵၢၼ်သိုၵ်း ၸိူဝ်းၼႆႉၼႆသေ ၵႆႉၵဵပ်းငိုၼ်းမႃးတႃႇသေႇ။ ၵႃႈၶွၼ်ႇလၢႆလၢႆလွင်ႈၼႆႉ ၼိုင်ႈလိူၼ် တေဢေႇသုတ်းလႆႈသဵင်ႈ 200,000 ပၢႆ။ လိူဝ်သေၼၼ်ႉ တေၵႆႉၵဵပ်းၵူၼ်းၼုမ်ႇ ႁၢပ်ႇၵၢၼ်သိုၵ်းထႅင်ႈလႄႈ ႁဵတ်းႁႂ်ႈၵူၼ်းၼုမ်ႇၼႂ်းပိုၼ်ႉတီႈ ဢမ်ႇမၢတ်ႈယူႇသဝ်း ထၢင်ႇႁၢင်ႈလွတ်ႈလႅဝ်း ဢွၼ်ၵၼ်ငိူင်ႉပၢႆႈဢွၵ်ႇဝၢၼ်ႈ။ ယၢမ်းလဵဝ် ၼႂ်းထုင်ႉၼၼ်ႉ ၵမ်ႈၼမ်ပဵၼ်ၵူၼ်းၶဝ်ႈၵူၼ်းၵႄႇၵူၺ်းယဝ်ႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ တွပ်ႇပႂ်ႉတီႈသိုဝ်ႇၶမ်းသၢင်ႈငၢဝ်းၼင်ႇၼႆ။ ၸဵမ်မိူဝ်ႈတပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်းမႃး တေႃႇထိုင်ဝၼ်းမိူဝ်ႈၼႆႉ ပၢင်တိုၵ်းၵိူတ်ႇပဵၼ်လၢႆလၢႆတီႈသေ ဝၢၼ်ႈမိူင်းဢမ်ႇၼိမ်သဝ်း ႁဵတ်းႁၢမ်ႈၵၢၼ်တေႃႉသူင်ႇၶူဝ်းၵုၼ်ႇလႄႈ ႁဵတ်းႁႂ်ႈၶၼ်ၶူဝ်းၵုၼ်ႇပုင်ႈၶိုၼ်ႈႁႅင်း ၵူၼ်းမိူင်းယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉ။ ပွႆးသွၼ်းၼမ်ႉ ပီ 2026 ၼႆႉ သိုၵ်းမၢၼ်ႈသင်ႇႁႂ်ႈၵူၼ်းမိူင်း ၼႂ်းၼွင်ႁၢႆးယႃႈ ၸိုင်ႈတႆးပွတ်းၸၢၼ်း ႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႇ ပျီႇတူႉၸိတ်ႉပဢူဝ်း တေဢဝ်ႁူမ်ႇလူမ်ႈပၼ်ဝႃႈၼႆ။ ဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ၸုမ်းလူင်ပွင်ၸိုင်ႈမိူင်းတႆး တႂ်ႈသိုၵ်းမၢၼ်ႈ ႁွင်ႈၵၢၼ်ၽၢႆႇၽွင်းငမ်း ဢုပ်ႇဢူဝ်းၵၼ်သေ တိုၵ်းၸႂ်ႉႁႂ်ႈၵူၼ်းမိူင်း ၼႂ်းၼွင်ႁၢႆးယႃႈ ၸတ်းႁဵတ်းပွႆးၵိုၼ်းၶွၼ်ႇဝႃႈၼႆ။ ပွႆးသွၼ်းၼမ်ႉ ၼႂ်းၼွင်ႁၢႆးယႃႈၼႆႉ တႄႇႁဵတ်းမႃး ႁႂ်ႈပေႃးၵိုၼ်းၶွၼ်ႇၼႆႉ မိူဝ်ႈပီ 2019 ၽွင်းၼၼ်ႉ ပဵၼ်ပၢၼ်လူင်ပွင်ၸိုင်ႈမိူင်းတႆး လိူၵ်ႈတင်ႈၶိုၼ်ႈမႃးလႄႈ ၵူၼ်းမိူင်းဢဝ်ၵၢင်ၸႂ်ၸဝ်ႈၵဝ်ႇသေ ႁဵတ်းပွႆးၵိုၼ်းၶွၼ်ႇႁင်းၵူၺ်းလွတ်ႈလႅဝ်း။ ၵူၺ်းၵႃႈ ၽိူဝ်ႇထိုင်မႃးပီ 2020 ၼႆႉ ယွၼ်ႉပိူဝ်ႈတၢင်းပဵၼ်ၶူဝ်ႊဝိတ်ႉ လမ်းၽႄႈလႄႈ ဢမ်ႇလႆႈႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႇ။ ဝၢႆးၼၼ်ႉ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းလႄႈ ဢမ်ႇလႆႈသိုပ်ႇၸတ်းႁဵတ်းပွႆးသွၼ်းၼမ်ႉဝႃႈၼႆ။ ထိုင်မႃးပီ 2023 ၸင်ႇႁဵတ်းပွႆးၶိုၼ်း။ ပီၵၢႆ 2025 ၵေႃႈ ယွၼ်ႉႁူပ်ႉၽေးၽႅၼ်ႇလိၼ်ဝႆလႄႈ ဢမ်ႇပဵၼ်ၸတ်းႁဵတ်းထႅင်ႈ။ သိုၵ်းမၢၼ်ႈပိုၼ်ၶၢဝ်ႇလၢတ်ႈဝႃႈ ပွႆးသွၼ်းၼမ်ႉပီၼႆႉ တေၸတ်းႁဵတ်း ႁႂ်ႈမီးပၢင်မူၼ်ႈသိူဝ်း ႁွင်ႉၵႂၢမ်း ပၢင်ၶေႉၶဵင်ႇတင်ႈၵႃႈ ပၢင်ၼႄၾိင်ႈထုင်းသွၼ်းၼမ်ႉသေဢမ်ႇၵႃး တေမီးပွႆးၸႃႇၵလဵင်ႉလူ ၶဝ်ႈၼမ်ႉတၢင်းၵိၼ်တၢင်းယမ်ႉဝႃႈၼႆ။ လွင်ႈၼႆႉ ၵူၼ်းပိုၼ်ႉတီႈၵမ်ႈၽွင်ႈ ဢမ်ႇႁၼ်လီၸွမ်း။ လိူဝ်ၼၼ်ႉ ပွႆးသွၼ်းၼမ်ႉပီ 2026 ၼႆႉ သိုၵ်းမၢၼ်ႈၸီႉသင်ႇႁႂ်ႈၸတ်းႁဵတ်းၵိုၼ်းၶွၼ်ႇၵႂႃႇလၢႆလၢႆၸႄႈဝဵင်း ၼႂ်းမိူင်းတႆး။ ၼႂ်းၼၼ်ႉ ပႃးဝဵင်းတူၼ်ႈတီး၊ ၵၢတ်ႇလေႃႉ၊ ဢွင်ႇပၢၼ်း၊ ပၢင်လႃး၊ ၼမ်ႉၸၢင်၊ တႃႈၶီႈလဵၵ်း၊ ၵဵင်းတုင်၊ လႃႈသဵဝ်ႈလႄႈ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈဝႃႈၼႆ။ မုၵ်ႉၸုမ်းၾၢႆႇလဵပ်ႈႁဵၼ်းပႂ်ႉတူၺ်း လွင်ႈငမ်းယဵၼ်မိူင်းမၢၼ်ႈ PNI Myanmar Peace Monitor ၵဵပ်းၶေႃႈမုၼ်းပိုၼ်ၽၢဝ်ႇဢွၵ်ႇမႃးဝႃႈ ၼႂ်းၶၢဝ်းတၢင်း 2 ဝူင်ႈ ယွၼ်ႉသိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်ပွႆႇမၢၵ်ႇယိုဝ်းတိုၵ်းလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆ 300 ပၢႆဝႃႈၼႆ။ ၶေႃႈမုၼ်းၼႆႉ ပဵၼ်ဢၼ်ၵဵပ်းဢဝ်ဝႆႉ တႄႇဝၼ်းထီႉ 26 လိူၼ်ထူၼ်ႈ 2 တေႃႇထိုင် ဝၼ်းထီႉ 11 လိူၼ်ထူၼ်ႈ 3 ၶၢဝ်းတၢင်း 2 ဝူင်ႈ။ ပၢင်တိုၵ်းသမ်ႉ ၵိူတ်ႇပဵၼ်ယူႇ 40 ၵမ်းပၢႆ။ ယွၼ်ႉပတိၶၢတ်ႈသိုၵ်းသိူဝ်ၸိူဝ်းၼႆႉသေ ၵူၼ်းသိုၵ်းသိုၵ်းမၢၼ်ႈၼႆႉၵေႃႈ လူႉတၢႆယူႇ 100 ပၢႆ။ ပၢင်တိုၵ်းၼႆႉ ၵမ်ႈၼမ်ပဵၼ်ၼႂ်းၸိုင်ႈတႆးပွတ်းၸၢၼ်းလႄႈ တိူင်းၸႄႈၵႅင်း၊ မၵူၺ်း၊ ပႃႇၵိူဝ်၊ တၼင်းသီ။ တပ်ႉသိုၵ်းမၢၼ်ႈၼႆႉ ဢဝ်ဢွင်ႈတီႈၵုမ်းၶင်ႁၢႆးသိုၵ်း ဝႆႉပဵၼ်ပဝ်ႉမၢႆသိုၵ်းသေ ယိုဝ်းတိုၵ်းလႄႈ ႁဵတ်းႁႂ်ႈႁၢႆးသိုၵ်းတင်းၵူၼ်းမိူင်း လူႉတၢႆပဵၼ်မူႇပဵၼ်ၸုမ်း။ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ၼႆႉၵေႃႈ ႁၢႆးငၢၼ်းဢွၵ်ႇဝႆႉဝႃႈ ၶၢဝ်းတၢင်းသိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းမိူင်းမွၵ်ႈ 8,000 ၵေႃႉ လႆႈတၢႆယွၼ်ႉၸုမ်းသိုၵ်းမၢၼ်ႈႁဵတ်းႁၢႆႉႁႅမ်တၢႆဝႃႈၼႆ။ မိူဝ်ႈဝႃးဝၼ်းထီႉ 24 လိူၼ်ထူၼ်ႈ 3 ၼႆႉ ၶၼ်ငိုၼ်းမိူင်းၶႄႇ ၶိုၼ်ႈမႃးထိုင် 100 ယွၼ်ႇ 60,000 ပျႃးပၢႆဝႃႈၼႆ။ တီႈၼႂ်းၸႄႈဝဵင်းၼမ်ႉၶမ်း မူႇၸေႊ လႅၼ်လိၼ်ၶႄႇၼၼ်ႉ မိူဝ်ႈလိူၼ်ထူၼ်ႈ 2 ပူၼ်ႉမႃးၼႆႉ ငိုၼ်းၶႄႇ 100 ယွၼ်ႇ လႆႈငိုၼ်းမၢၼ်ႈမွၵ်ႈ 57,000 ပျႃး။ ၼႂ်းလိူၼ်ထူၼ်ႈ 3 ဝၼ်းထီႉ 23 24 ပူၼ်ႉမႃးၼႆႉ ပုင်ႈၶိုၼ်ႈမႃး 100 ယွၼ်ႇ မွၵ်ႈ 61,000 ပျႃး။ တီႈၼိုင်ႈလႄႈတီႈၼိုင်ႈတႄႉ ပိူင်ႈၵၼ်ဢိတ်းဢွတ်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽွင်းမိူဝ်ႈၶၼ်ငိုၼ်းမၢၼ်ႈတူၵ်း ၶၼ်ငိုၼ်းၶႄႇၶိုၼ်ႈၼႆႉ ၵႃႈၶၼ်ၶူဝ်းၵုၼ်ႇၵေႃႈ ပုင်ႈၶိုၼ်ႈမႃးၸွမ်း ၵူၼ်းမိူင်းယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉဝႆႉ။ မိူဝ်ႈၵၢင်ပီ 2024 ပူၼ်ႉမႃးၼၼ်ႉ ငိုၼ်းမၢၼ်ႈယၢမ်ႈတူၵ်းထိုင် 100 ယွၼ်ႇ 90,000 ပၢႆ။ ၵွၼ်ႇသိုၵ်းမၢၼ်ႈပႆႇယိုတ်းဢႃႇၼႃႇၸိုင်ႈမိူင်းၼႆႉ ၶၼ်ငိုၼ်းၶႄႇ 100 ယွၼ်ႇ လႆႈငိုၼ်းမၢၼ်ႈမွၵ်ႈ 20,000။ ဝၢႆးလင်ပီ 2021 ဝၢၼ်ႈမိူင်းသုတ်းသၵ်းသေ ၶၼ်ငိုၼ်းမၢၼ်ႈတူၵ်းမႃး ႁၢၼ်ႉတေႃႇထိုင်ယၢမ်းလဵဝ်ဝႃႈၼႆ။ ၵူၼ်းပၢႆႈၽေးသိုၵ်း 1,000 ပၢႆ ဢၼ်ယူႇၼႂ်းထုင်ႉၵိူၼ်ႇတူလူင် ၼႂ်းၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းၼၼ်ႉ ယၢပ်ႇၽိုတ်ႇၼမ်ႉၵိၼ်ၼမ်ႉၸႂ်ႉ လူဝ်ႇတၢင်းၸွႆႈထႅမ်ဝႆႉ။ မိူဝ်ႈလိူၼ်ထူၼ်ႈ 2 ပူၼ်ႉမႃးၼႆႉ ပျီႇတူႉၸိတ်ႉပဢူဝ်း PNO ႁူမ်ႈတင်းသိုၵ်းမၢၼ်ႈသေ ထုၵ်ႇသိုၵ်းၶဝ်ႈၼႂ်းဢိူင်ႇၵိုၼ်းတူႈလူင် လႆႈပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉသိုၵ်းပဢူဝ်း PNLA။ ၵူၼ်းပိုၼ်ႉတီႈႁဵင်ပၢႆ လႆႈငိူင်ႉပၢႆႈဢွၵ်ႇဝၢၼ်ႈ။ ယၢမ်းလဵဝ် ယွၼ်ႉရႃႇသီႇႁွၼ်ႉမႆႈႁႅင်းလႄႈ ၵူၼ်းပိုၼ်ႉတီႈ ႁူပ်ႉလွင်ႈၼမ်ႉႁႅင်ႈ ယၢပ်ႇၽိုတ်ႇၼမ်ႉတႃႇၵိၼ်တႃႇၸႂ်ႉ။ လိူဝ်သေၼၼ်ႉ ၵမ်ႈၽွင်ႈသမ်ႉ ဢမ်ႇယူႇလီ ယၢပ်ႇၽိုတ်ႇတႃႇယူတ်းယႃတူဝ်ဝႆႉၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ယၢမ်းလဵဝ် ၼႂ်းပိုၼ်ႉတီႈၵိုၼ်းတူႈလူင် ပၢင်တိုၵ်းယဵၼ်ဝႆႉ။ ပျီႇတူႉၸိတ်ႉပဢူဝ်း ၸႂ်ႉၵူၼ်းပၢႆႈၽေးသိုၵ်း ပွၵ်ႈယူႇၶိုၼ်းႁိူၼ်းယေးသေတႃႉ ၵူၼ်းမိူင်းတိုၵ်ႉလႆႈမႆႈၸႂ် လွင်ႈမၢၵ်ႇမႅင်းၾင်လိၼ်။ လိူဝ်သေၼၼ်ႉ သိုၵ်း PNLA ၵေႃႈ တိုၵ်ႉတူင်ႉၼိုင်ယူႇသဝ်းဝႆႉလႄႈ ၸၢင်ႈၵိူတ်ႇပဵၼ်ပၢင်တိုၵ်းၵၼ်ထႅင်ႈ။ ၵိုၼ်းတူႈလူင်ၼႆႉ မီးတီႈလႅၼ်လိၼ်ၸိုင်ႈတႆးပွတ်းၸၢၼ်း တင်းမိူင်းယၢင်းလႅင် တိတ်းၸပ်းၵၼ်။ သဵၼ်ႈလၢင်းၵႂႃႇမႃးယၢပ်ႇၽိုတ်ႇ ၽၢႆႇလုမ်းလႃးတူၺ်းထိုင်ပၢႆးယူႇလီၵူၼ်းဝၢၼ်ႈၼႆႉၵေႃႈ ႁႅင်းဢေႇတႄႉတႄႉ။ မိူဝ်ႈဝၼ်းထီႉ 22 လိူၼ်မၢတ်ႉၶျ် ယၢမ်းႁူဝ်ၶမ်ႈၼႆႉ ၾူၼ်မၢၵ်ႇႁဵပ်းတူၵ်းႁၢဝ်ႈႁႅင်း တီႈဝဵင်းလူင်ပီႇယၢၼ်ႇၸဵၼ်း မိူင်းလၢဝ်း။ မၢၵ်ႇႁဵပ်းၼႆႉ လုၵ်ႈယႂ်ႇႁႅင်း မၢင်လုၵ်ႈၸမ်ပဵင်းမွၵ်ႇၵမ်တႃမိုဝ်းဝႃႈၼႆ။ ယွၼ်ႉၾူၼ်လူမ်းမၢၵ်ႇႁဵပ်းတူၵ်းႁႅင်းသေ ၵူၼ်းမၢတ်ႇၸဵပ်းမီးမွၵ်ႈ 120 ၵေႃႉ။ ႁိူၼ်းယေးလႄႈလူတ်ႉၵႃး လူႉၵွႆၵႂႃႇၼပ်ႉႁူဝ်ႁဵင်။ မူႇဝၢၼ်ႈႁႃႈဝၢၼ်ႈ ဢၼ်မီးၼႂ်းၸႄႈဝဵင်းပီႇယၢၼ်ႇၸဵၼ်းၵေႃႈ လူႉၵွႆၵႂႃႇမွၵ်ႈ 2000 လင်ပၢႆဝႃႈၼႆ။ လိူဝ်ၼၼ်ႉ ႁူင်းႁဵၼ်းသီႇလင် ၵျွင်းမုၼ်ၸဝ်ႈၼိုင်ႈလင်လႄႈ လုမ်းၽူႈၵွၼ်းဝၢၼ်ႈၵေႃႈ လူႉၵွႆၵႂႃႇထႅင်ႈဝႃႈၼႆ။ ယၢမ်းလဵဝ် ၽၢႆႇလူင်ပွင်ၸိုင်ႈၶဝ် တေႁဵတ်းၵၢၼ်ၸွႆႈထႅမ်ဝႆႉလႄႈ ႁၢင်ႈႁႅၼ်းတေၸွႆႈထႅမ်ပၼ် ဢၼ်ၵင်ႈဢၼ်မုင်း တႃႇႁိူၼ်းယေးၸိူဝ်းလူႉၵွႆၵႂႃႇဝႃႈၼႆ။ မိူၼ်ၼႆ ၼႂ်းဝူင်ႈပူၼ်ႉမႃးၼႆႉ ၼႂ်းမိူင်းတႆးလၢႆလၢႆၸႄႈဝဵင်းၵေႃႈ ၾူၼ်မၢၵ်ႇႁဵပ်းတူၵ်းႁၢဝ်ႈႁႅင်း ႁိူၼ်းယေးတီႈယူႇ သူမ်ႉသွင်ႈတၢင်းၶၢႆလႄႈ သူၼ်ၽုၵ်ႇသွမ်ႈ လူႉၵွႆၵႂႃႇတင်းၼမ်ဝႃႈၼႆ။ ဝၢႆးလင် လူင်ပွင်ၸိုင်ႈထႆး လႆႈဢုပ်ႇဢူဝ်းငူပ်ႉငီႉၵၼ်တင်းမိူင်းဢီႇရၢၼ်းလႄႈ ဢူဝ်ႇမၢၼ်ႇယဝ်ႉ ႁိူဝ်းတၢင်ႇၼမ်ႉမၼ်းမဵၼ်မိူင်းထႆးလမ်းၼိုင်ႈ လႆႈၶႂၢင်ႉလတ်းၶၢမ်ႈၼႂ်းၵိဝ်ႈၼမ်ႉႁေႃးမုတ်ႉယဝ်ႉၼႆ ၽွင်းလူင်ၽၢႆႇၼွၵ်ႈမိူင်းမိူင်းထႆး တွပ်ႇလၢတ်ႈဝႆႉတီႈသိုဝ်ႇ ၼႂ်းဝၼ်းထီႉ 24 လိူၼ်မၢတ်ႉၶျ် မိူဝ်ႈဝႃးၼႆႉၼင်ႇၼႆ။ ပူၼ်ႉမႃးမိူဝ်ႈဝၼ်းထီႉ 11 လိူၼ်မၢတ်ႉၶျ်ၼႆႉ ႁိူဝ်းတၢင်ႇၼမ်ႉမၼ်းမဵၼ် ၶွင်ၶွမ်ႇပၼီႇႁႅင်းထၢတ်ႈ ဘၢင်းၶျၵ်ႉ မိူင်းထႆးလမ်းၼိုင်ႈ ဢၼ်ၶၢင်ႉၶမ်ဝႆႉတီႈဢၢဝ်ႇပၢင်ႇလၢႆႇ ၽႃးသႅၼ်း လႆႈၶႂၢင်ႉလတ်းၶၢမ်ႈၼႂ်းၵိဝ်ႈၼမ်ႉႁေႃးမုတ်ႉ။ ၽၢႆႇၶွမ်ႇပၼီႇပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 24 မိူဝ်ႈဝႃးၼႆႉဝႃႈ ႁိူဝ်းတၢင်ႇၼမ်ႉမၼ်းမဵၼ် တိုၵ်ႉမုင်ႈၼႃႈမႃးၸူးၼႂ်းၼမ်ႉသမုတ်ႉတရႃႇဢိၼ်းတီးယႃးသေ တေထိုင်တီႈမိူင်းထႆး ၼႂ်းႁူဝ်လိူၼ်ဢေႇပရႄႇတေမႃးၼႆႉ။ ယၢမ်းလဵဝ် ႁိူဝ်းတၢင်ႇၼမ်ႉမၼ်းမဵၼ်လႄႈ ႁိူဝ်းတၢင်ႇၵုၼ်ႇ ၸိူဝ်းပႂ်ႉဝႆႉ တႃႇလႆႈၶႂၢင်ႉလတ်းၶၢမ်ႈၼႂ်းၵိဝ်ႈၼမ်ႉႁေႃးမုတ်ႉၼၼ်ႉ မီးဝႆႉမွၵ်ႈ 400 လမ်း။ ဝၢႆးလင်ၵိဝ်ႈၼမ်ႉႁေႃးမုတ်ႉ ပိၵ်ႉဢိုတ်းၵႂႃႇ ယွၼ်ႉပၢင်တိုၵ်းတီႈမိူင်းဢီႇရၢၼ်းယဝ်ႉ မိူင်းထႆးၼႆႉၵေႃႈ လႆႈၵိုတ်းလိုဝ်ႈလွင်ႈသူင်ႇၼမ်ႉမၼ်းၸၢၵ်ႈ ဢွၵ်ႇၶၢႆၼွၵ်ႈမိူင်း လိူဝ်သေမိူင်းမၢၼ်ႈလႄႈမိူင်းလၢဝ်း။ ၽၢႆႇၼိုင်ႈၼႆႉၵေႃႈ ၶွမ်ႇပၼီႇ PTTEP လူင်ပွင်ၸိုင်ႈမိူင်းထႆးၼၼ်ႉ လႆႈၶႂၢင်ႉၶုတ်းႁႅင်းထၢတ်ႈသၽႃႇဝလႄႈ ၼမ်ႉမၼ်းမဵၼ် တီႈၾင်ႇၼမ်ႉလိုၵ်ႉမိူင်းမၢၼ်ႈဝႆႉ။ ႁႅင်းထၢတ်ႈသၽႃႇဝလႄႈ ၼမ်ႉမၼ်းမဵၼ် ဢၼ်ဢွၵ်ႇတီႈမိူင်းမၢၼ်ႈၼႆႉ လမ်ႇလွင်ႈတွၼ်ႈတႃႇတေႁဵတ်းဢွၵ်ႇပၼ်ႁႅင်းထၢတ်ႈၾႆးၾႃႉတီႈမိူင်းထႆး။ ၽူႈတၢင်တူဝ်ၸၢတ်ႈၸိုင်ႈလုမ်ႈၾႃႉမိူင်းဢီႇရၢၼ်း တႅမ်ႈတၢင်ႇဝႆႉၼိူဝ်သိုဝ်ႇတူင်ႇဝူင်းမၼ်းဝႃႈ တေပၼ်ၶႂၢင်ႉႁိူဝ်းဢၼ်ဢမ်ႇႁဵတ်းၶဵၼ်တေႃႇမိူင်းဢီႇရၢၼ်း လတ်းၶၢမ်ႈၵႂႃႇမႃးတီႈၼိူဝ်ၵိဝ်ႈၼမ်ႉႁေႃးမုတ်ႉဝႃႈၼႆ။ ႁိူဝ်းၸိူဝ်းဢမ်ႇႁဵတ်းၶဵၼ်တေႃႇမိူင်းဢီႇရၢၼ်းလႄႈ ၸိူဝ်းႁဵတ်းၸွမ်းပၵ်းပိူင်မႃး မီးလွင်ႈႁူမ်ႇလူမ်ႈလွတ်ႈၽေး တဵမ်တဵမ်ထူၼ်ႈထူၼ်ႈၼၼ်ႉ တေလႆႈၶႂၢင်ႉလတ်းၵႂႃႇမႃးၼႂ်းၵိဝ်ႈၼမ်ႉႁေႃးမုတ်ႉၼႆယဝ်ႉ။ ပူၼ်ႉမႃးပႆႇႁိုင်ၼႆႉ ဢီႇရၢၼ်းပၼ်ၶႂၢင်ႉႁိူဝ်းမိူင်းၶႄႇ မိူင်းဢိၼ်းတီးယႃးလႄႈ ပႃႇၵိတ်ႉသထၢၼ်ႇ လတ်းၵႂႃႇၼႂ်းၵိဝ်ႈၼမ်ႉႁေႃးမုတ်ႉ။ ၵိဝ်ႈၼမ်ႉၵႅပ်ႈႁေႃးမုတ်ႉၼႆႉ ပဵၼ်ဢွင်ႈတီႈႁိူဝ်းတေႃႉတၢင်ႇၼမ်ႉမၼ်းမဵၼ် ၼႂ်းလုမ်ႈၾႃႉ လတ်းၶၢမ်ႈၵႂႃႇမႃး ၼမ်လိူဝ်ပိူၼ်ႈသုတ်းမၢႆႁႃႈ။ တႄႇၸဵမ်မိူဝ်ႈပၢင်တိုၵ်းမိူင်းဢီႇရၢၼ်းမႃး ႁိူဝ်းၸိူဝ်းၺႃးပိုတ်းယိုဝ်း မီးဢမ်ႇယွမ်း 22 လမ်းယဝ်ႉဝႃႈၼႆ။ ၵိဝ်ႈၼမ်ႉႁေႃးမုတ်ႉၼႆႉ တၢင်းၵႂၢင်ႈမီး 21 လၵ်း။ ယွၼ်ႉပၢင်တိုၵ်းသေ ႁိူဝ်းၶၢင်ႉၶမ်ဝႆႉၸွမ်းႁိမ်းႁွမ်းၼၼ်ႉ မီးမွၵ်ႈ 3200 လမ်းဝႃႈၼႆ။ ယၢမ်းလဵဝ် ၼင်ႇႁိုဝ်တေလတ်းၶၢမ်ႈၵႂႃႇမႃး ၼႂ်းၵိဝ်ႈၼမ်ႉႁေႃးမုတ်ႉလွတ်ႈလႅဝ်းလႄႈ တႃႇတေၵိုတ်းပၢင်တိုၵ်းၵၼ်ၼၼ်ႉ ႁိူဝ်းႁေႃၶၢဝ်မိူင်းဢမေႇရိၵၼ်ႇ လႆႈဢဝ်ၶေႃႈတူၵ်းလူင်းၵိုတ်းတိုၵ်း 15 ၶေႃႈ ယူႇတီႈမိူင်းပႃႇၵိတ်ႉသထၢၼ်ႇသေ သူင်ႇၵႂႃႇတီႈမိူင်းဢီႇရၢၼ်းၼႆ သိုဝ်ႇၶၢဝ်ႇဢမေႇရိၵၼ်ႇတင်းဢိတ်ႇသရေး ႁၢႆးငၢၼ်းဢွၵ်ႇဝႆႉၼင်ႇၼႆ။ ၵူၺ်းၵႃႈ ၵွၼ်ႇပႆႇလႆႈၶေႃႈတူၵ်းလူင်းၵၼ်ၼၼ်ႉ ဢီႇရၢၼ်းတိုၵ်ႉတေသိုပ်ႇၵုမ်းၵမ်ၵိဝ်ႈၼမ်ႉႁေႃးမုတ်ႉဝႆႉယူႇဝႃႈၼႆ။ သဵင်ၵွင်ႈလင်ၼိုင်ႈၵမ်း သဵင်ႁႆႈၵူၼ်းမိူင်းလင်ၵႂႃႇၵူႈႁိူၼ်း။ ပၢင်တိုၵ်းႁဵတ်းႁႂ်ႈၵူၼ်းမိူင်းလူႉသုမ်းၵူႈလွင်ႈ။ ယႃႇပၼ်ၾႆးပၢင်တိုၵ်းလၢမ်းၽႄႈၽဝ်ႁိူၼ်းယေး ဝၢၼ်ႈသူၼ်ႁႆႈၼႃးၵူၼ်းမိူင်း။ ယႃႇႁႂ်ႈၾႆးပၢင်တိုၵ်းပိၵ်ႉဢိုတ်းသဵၼ်ႈတၢင်းၶိုၼ်ႈယႂ်ႇ လွင်ႈမုင်ႈမွင်းတိုဝ်ႉတၢင်းၵူၼ်းၼုမ်ႇလႄႈလုၵ်ႈဢွၼ်ႇႁဵၼ်း။ ပၢင်တိုၵ်းဢမ်ႇမီးဝႃႈၽႂ်ပေႉၽႂ်သုမ်း ၵူၺ်းမီးဝႃႈၵူၼ်းတၢႆ သၢႆၸႂ်ၶၢတ်ႇ မၢတ်ႇၸဵပ်း လူႉလႅဝ် သုမ်းၵူႈလွင်ႈယွၼ်ႉမၼ်းၵူၺ်း။ ၵမ်းၼႆႉ ပီႈၼွင်ႉႁဝ်းၶႃႈ တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ သိုၵ်းမၢၼ်ႈတိုၼ်းပဵၼ်ၸိၵ်းပဵၼ်ၸွမ်လႆႈတႃႇသေႇ ပေႃးလၵ်းမိူင်း 2008 တိုၵ်းလိပ်းၶီးၼႆၼၼ်ႉၶႃႈဢေႃႈ။ မိူင်းႁူမ်ႈတုမ်မၢၼ်ႈၼႆႉ ၸိူဝ်းတူင်ႉၼိုင်ၵၢၼ်မိူင်းၶဝ် ယၢမ်ႈလၢတ်ႈဝႃႈ ၶတ်းၸႂ်တႃႇပဵၼ်မႃးမိူင်းတီႇမူဝ်ႇၶရေႇသီႇၼႆၶိူဝ်းၶိူဝ်း။ ၵူၺ်းၵႃႈ လၢႆၸူဝ်ႈလၢႆပၢၼ်ၵေႃႈ ပႆႇပဵၼ်မႃးလႆႈ။ ၼႂ်းၵႄႈ 2025 2026 ၼႆႉ သိုၵ်းမၢၼ်ႈၶိုၼ်ႈၸတ်းပၢင်လိူၵ်ႈတင်ႈသေ လၢတ်ႈဝႃႈ တႃႇတီႇမူဝ်ႇၶရေႇသီႇၼႆထႅင်ႈ။ ၽွင်းပၢင်လိူၵ်ႈတင်ႈၼၼ်ႉ ပႃႇတီႇဢၼ်သိုၵ်းမၢၼ်ႈပၼ်ႁႅင်းဢွင်ႇပေႉၵူၺ်းလႄႈ ယိုင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းၶၢတ်ႇတၢင်းမုင်ႈမွင်း။ ဢၼ်ႁဵတ်းႁႂ်ႈသိုၵ်းမၢၼ်ႈမီးဢႃႇၼႃႇလႄႈ ပၼ်ႇၵၢၼ်ၶၢဝ်းယၢဝ်းလႆႈၼၼ်ႉသမ်ႉ ပဵၼ်ပိူင်ငဝ်ႈပိုင်းမိူင်း 2008။ ၸင်ႇၼၼ် သိုၵ်းမၢၼ်ႈၼႆႉ ၵွတ်ႇၵဵဝ်ႈပပ်ႉလၵ်းမိူင်း 2008 ဝႆႉသေ ဢဝ်ဢႃႇၼႃႇႁူမ်ႇငမ်းၵၢၼ်ဝၢၼ်ႈၵၢၼ်မိူင်းမႃးလၢႆၶၵ်ႉတွၼ်ႈ။ ပၵ်းပိူင်ၸၼ်ႉထၢၼ်ႈၼႂ်းၸိုင်ႈမိူင်းၵမ်ႈၼမ် တင်ႈၸႂ်တမ်းဝႆႉတႃႇသိုၵ်းမၢၼ်ႈၵုမ်းမႃးလွၼ်ႉလွၼ်ႉ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼင်ႇႁိုဝ်ပေႃးတေမီးဢႃႇၼႃႇၵုမ်းဝၢၼ်ႈၵုမ်းမိူင်းၵႂႃႇပီယၢဝ်းၶၢဝ်းႁိုင်ၼၼ်ႉ သိုၵ်းမၢၼ်ႈၶိုင်ၶဵၼ်တႅမ်ႇပၵ်းပိူင်ငဝ်ႈပိုင်းမိူင်းမႃး မိူဝ်ႈပီ 2008 ပပ်ႉလၵ်းမိူင်းသီၶဵဝ်ၼၼ်ႉ သိုၵ်းမၢၼ်ႈဢဝ်ဢႃႇၼႃႇသိုၵ်းသေ ၸတ်းပွင်မိူင်းႁူမ်ႈတုမ်မႃး ပေႃးၼပ်ႉထိုင်ပီ 2026 ၼႆႉ မီးမႃး 18 ပီယဝ်ႉ။ လၵ်းမိူင်း 2008 ၼႆႉ ပဵၼ်ပပ်ႉမီးၽေးလူင်ဢၼ်ၼိုင်ႈ ဢၼ်ႁဵတ်းႁႂ်ႈၵူၼ်းၸိူဝ်းၶႂ်ႈလႆႈတီႇမူဝ်ႇၶရေႇသီႇလႄႈ တပ်ႉသိုၵ်းမၢၼ်ႈထဵင်ၵၼ်မႃးတႃႇသေႇ။ ပေႃးတူၺ်းၶိုၼ်းပိူင်လၵ်းမိူင်းမိူဝ်ႈပီ 1947 လႄႈ 1974 သွင်ဢၼ်ၼႆႉၼႆၸိုင် သိုၵ်းမၢၼ်ႈယိုတ်းမိူင်းသေ လူႉၵွႆပၢၵ်ႈပႅတ်ႈၵႂႃႇၸွမ်းၵမ်းလႂ်ၵမ်းၼၼ်ႉသေတႃႉ ပေႃးတူၺ်းလၵ်းမိူင်း 2008 ၼႆႉသမ်ႉ ဢမ်ႇႁၼ်သိုၵ်းမၢၼ်ႈယိုၼ်ဝႃႈ လူႉၵွႆလႄႈပၢၵ်ႈပႅတ်ႈ။ လၵ်းမိူင်း 1947 ၼၼ်ႉ ယွၼ်ႉပဵၼ်လၵ်းမိူင်းဢၼ်ႁဵတ်းႁႂ်ႈပႃႇတီႇဢၼ်လဵဝ်ယိုင်ႈယႂ်ႇၵူၺ်းၼႆလႄႈ လူႉၵွႆၵႂႃႇၸွမ်းပၢင်လုၵ်ႉႁိုၼ်သၢၼ်ၶတ်း 1988 လူၺ်ႈသိုၵ်းမၢၼ်ႈယိုတ်းမိူင်းၵူၺ်း။ ထိုင်မႃး 1990 ၼၼ်ႉၵေႃႈ ၾၢႆႇပႃႇတီႇၼူၵ်ႉယုင်းဢွင်ႇပေႉသေတႃႉ ၾၢႆႇသိုၵ်းမၢၼ်ႈဢမ်ႇမွပ်ႈဢႃႇၼႃႇသေဢမ်ႇၵႃး ၸွမ်ၸိၵ်းသိုၵ်းမၢၼ်ႈ ဢူးတၼ်းသူၺ်ႇ ၶိုင်ၶွတ်ႇၽွတ်ႈလၵ်းမိူင်းမႂ်ႇထႅင်ႈ။ ပီ 1993 ၼၼ်ႉ သိုၵ်းမၢၼ်ႈၼမ်းႁွင်ႉပၢင်ၵုမ်ၸိူဝ်ႉၸၢတ်ႈ ဢမျိုးသားညီလာခံသေ ပိုၼ်ၽၢဝ်ႇပႃးလွင်ႈလၵ်းမိူင်းဢၼ်မႂ်ႇၼၼ်ႉ ၼႂ်းပၢင်ၼၼ်ႉ ပႃးတူဝ်တႅၼ်းၸုမ်းၵူၼ်းဝၢၼ်ႈၵူၼ်းမိူင်းယူႇဝႃႈၼႆသေတႃႉ ၺႃးသိုၵ်းမၢၼ်ႈၵုမ်းၸီႉသင်ႇလွၼ်ႉလွၼ်ႉၵူၺ်းၼႆ ၽူႈထတ်းသၢင်ၵၢၼ်မိူင်း ပၢၼ်သိုပ်ႇပၢၼ်ယၢမ်ႈလၢတ်ႈ။ ၸဵမ်မိူဝ်ႈၼၼ်ႉၵေႃႈ ၾၢႆႇပႃႇတီႇၼူၵ်ႉယုင်းလႄႈသိုၵ်းမၢၼ်ႈ တႄႇမီးၶေႃႈယိူင်းဢၢၼ်းပႅၵ်ႇပိူင်ႈၵၼ်မႃး။ မိူဝ်ႈတႄႇမီးပၢင်ၵုမ်ၸိူဝ်ႉၸၢတ်ႈၼၼ်ႉတႄႉ ၵႂႃႇၶဝ်ႈႁူမ်ႈယူႇသေတႃႉ ဝၢႆးမႃးပႃႇတီႇၼူၵ်ႉယုင်းထွၼ်တူဝ်ဢွၵ်ႇ။ ဝၢႆးၶဵၼ်တႅမ်ႈယဝ်ႉ သိုၵ်းမၢၼ်ႈပိုၼ်ၽၢဝ်ႇတေဢဝ်ၵၢင်ၸႂ်ၵူၼ်းမိူင်း တႃႇမၵ်းမၼ်ႈပိူင်ပိုင်းလၵ်းမိူင်းဢၼ်ၶဝ်ယူႇၾၢႆႇလဵဝ် ၶဵၼ်တႅမ်ႈၼင်ႇၵၢင်ၸႂ်ၶဝ်ၶႂ်ႈပဵၼ် ပုၼ်ႈတႃႇတပ်ႉသိုၵ်းပေႉပူၼ်ႉဝႆႉၵူႈၾၢႆႇၾၢႆႇၼၼ်ႉ။ ဝၼ်းထီႉ 2 လိူၼ်မေႇ 2028 ၼၼ်ႉ လူမ်းလႅင်ႉၽီႁူင်ၼႃႇၵဵတ်ႉ ၽတ်ႉၶဝ်ႈတိူင်းၵုၼ်ၵဵဝ်ႇ ဢေႇရႃႇဝတီႇ ၵူၼ်းမိူင်းတၢႆႁၢႆၼပ်ႉႁူဝ်မိုၼ်ႇႁူဝ်သႅၼ်။ ၽွင်းၵူၼ်းမိူင်းပဵၼ်ႁွၼ်ႉပဵၼ်မႆႈယူႇၼၼ်ႉ သိုၵ်းမၢၼ်ႈဢမ်ႇသူၼ်ၸႂ် ဢမ်ႇႁၼ်ထိုင်ၵၢင်ၸႂ်ၵူၼ်းမိူင်းသေ တဵၵ်းဢဝ်သဵင်ၵၢင်ၸႂ်ၵူၼ်းမိူင်းထႅင်ႈမႅၵ်ႉမႅၵ်ႉ တႃႇမၵ်းမၼ်ႈပိူင်ပိုင်းလၵ်းမိူင်းလူင်ၶဝ်။ ထိုင်မႃးဝၼ်းထီႉ 10 လိူၼ်မေႇ ပီ 2028 သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၵူၼ်းမိူင်း 80% ပၢႆၵမ်ႉထႅမ်လႄႈ မၵ်းမၼ်ႈပိူင်ငဝ်ႈပိုင်းမိူင်းၼႆသေ ၸင်ႇၸပ်းၸိုဝ်ႈဝႃႈ ပိူင်ငဝ်ႈပိုင်းမိူင်းၼႃႇၵဵတ်ႉ ဢမ်ႇၼၼ် ပိူင်ငဝ်ႈပိုင်းမိူင်း 2008 မႃး။ ၵူၼ်းၸိူဝ်းၺႃးၽေးလူမ်းလႅင်ႉၼႃႇၵဵတ်ႉၸိူဝ်းၼၼ်ႉ တေႃႇထိုင်မိူဝ်ႈလဵဝ် ၸိူဝ်းပႆႇတင်ႈတူဝ်လႆႈၶိုၼ်းၵေႃႈမီး။ ၼႂ်းၵႄႈၼႆႉ ပႆႇၼပ်ႉပႃးၽေးပၢင်တိုၵ်းသိုၵ်းသိူဝ် ဢၼ်ၵူၼ်းမိူင်းပတ်းပိုၼ်ႉလႆႈပဵၼ်တူဝ်ယိူဝ်ႇမႃး။ ၸွမ်ၸိၵ်းသိုၵ်းမၢၼ်ႈ ဢူးတၼ်းသူၺ်ႇၼႆႉ ဢဝ်ဢႃႇၼႃႇၽွင်းငမ်းဝၢၼ်ႈမိူင်းမႃး ၶၢဝ်းတၢင်း 20 ပီၸမ်ၸမ် လူၺ်ႈဢမ်ႇမီးလၵ်းမိူင်းသင်။ ၵူၺ်းၵႃႈ ဝၢႆးသေတင်ႈလၵ်းမိူင်း 2008 ယဝ်ႉ ထွၼ်တူဝ်လိုဝ်ႈဢွၵ်ႇၵၢၼ်မိူင်းၵႂႃႇ ႁဵတ်းႁႂ်ႈတၢင်းၼမ်ထၢင်ႇထိူမ်ယူႇလၢႆလွင်ႈ။ တႄႇၼၼ်ႉမႃး လၵ်းမိူင်း 2008 ၵေႃႈ ပဵၼ်ၵွင်ႉပဵၼ်ငူၼ်ႉ ႁဵတ်းႁႂ်ႈၵၢၼ်မိူင်းမိူင်းမၢၼ်ႈ ယုင်ႈယၢင်ႈသုၵ်ႉသၵ်ႉမႃးၶိုၼ်းယဝ်ႉ။ ဢၼ်ႁၢင်ႈႁၢႆႉသေပိူၼ်ႈတႄႉ လၵ်းမိူင်းၼႆႉ ႁဵတ်းႁႂ်ႈသိုၵ်းမၢၼ်ႈမီးဢႃႇၼႃႇၵူႈၶၵ်ႉတွၼ်ႈသေဢမ်ႇၵႃး ၽႂ်ၶႂ်ႈပူတ်းပႅတ်ႈၵေႃႈဢမ်ႇငၢႆႈ။ ပၵ်းပိူင်လၵ်းမိူင်း 2008 ၶၼ်ႉတွၼ်ႈ 1 တေႃႇထိုင်ၶၼ်ႉတွၼ်ႈ 2 3 4 5 6 ထိုင် 12 ၸိူဝ်းၼႆႉ တင်းမူတ်းမီး 94 မတ်ႉတႃ။ ပေႃးၶႂ်ႈမူၼ်ႉမႄးၸိူဝ်းၼႆႉၼႆၸိုင် ယူႇတီႈတႅၼ်းၽွင်းမိူင်းႁူမ်ႈတုမ် တေလႆႈပၼ်သဵင် 75%။ လိူဝ်ၼၼ်ႉ တေလႆႈမီးၵူၼ်းမိူင်းၵမ်ႉယၼ်ပၼ်ႁႅင်းထႅင်ႈလူးၵွၼ်ႇ။ ၼၼ်ႉၵေႃႈ တေလႆႈပဵၼ်သဵင်ၵၢင်ၸႂ်ၶိုင်ႈလိူဝ် ၸင်ႇတေပဵၼ်ၵၢၼ်။ ၵွပ်ႈပႃႇတီႇဢွၼ်ႇပႃႇတီႇလဵၵ်ႉၸိူဝ်းၼၼ်ႉၵေႃႈ သမ်ႉတေလႆႈတီႈၼင်ႈယူႇႁင်းၽႂ်မၼ်းလႄႈ ပေႃးမႃးၸႅၵ်ႇပၼ်ၸွမ်းဝၢၵ်ႈမၼ်းၼႆၸိုင် တႃႇတေဢွင်ႇပေႉ 50 ဝၢၵ်ႈၶိုၼ်ႈၼိူဝ် လူၼ်ႉႁိုၵ်းလူၼ်ႉၾင်ႇၼၼ်ႉ တိုၼ်းဢမ်ႇပဵၼ်လႆႈ။ ပေႃးၶွတ်ႇၽွတ်ႈၸုမ်းလူင်ပွင်ၸိုင်ႈမႂ်ႇမႃး တီႈတႅမ်ႇသုတ်း တၵ်းလႆႈငူပ်ႉငီႉၸွမ်းတူဝ်တႅၼ်းၾၢႆႇသိုၵ်း 25 ဝၢၵ်ႈ ဢၼ်မီးဝႆႉၼၼ်ႉ။ ၵူၺ်းၵႃႈ ၸွင်ႇသမ်ႉတေပဵၼ်မႃးလူၺ်ႈလူင်ပွင်ၸိုင်ႈႁူမ်ႈၽိူဝ် ဢၼ်ဝႃႈ ၺွၼ်ႉပၢဝ်းဢသူးယႃးႁိုဝ်ၼႆ လႆႈမႆႈၸႂ်ထႅင်ႈ။ ၵွပ်ႈပိူဝ်ႈဝႃႈ ပႃႇတီႇလႂ်ၵေႃႈ ဢမ်ႇဢွင်ႇပေႉလႆႈ 50 ဝၢၵ်ႈၶိုၼ်ႈၼိူဝ်လႆႈလႄႈ ၵႃႈတၵ်းလႆႈငူပ်ႉငီႉၸွမ်းၼႂ်းတပ်ႉသိုၵ်းမၢၼ်ႈ ဢၼ်ဢဝ်ဝႆႉ 25% ၼၼ်ႉ။ ပေႃးမႃးတူၺ်းၼႂ်းပၢင်လိူၵ်ႈတင်ႈပီ 2025 2026 ၼႆႉ သိုၵ်းမၢၼ်ႈၼမ်းၸတ်းပႃးပိူင်လိူၵ်ႈတင်ႈ PR လိူၵ်ႈတင်ႈၸွမ်းပုၼ်ႈသုၼ်ႇၼႆသေတႃႉ ပေႃးဢဝ်လၵ်းမိူင်း 2008 ဝႃႈယူႇတႄႉ မိူၼ်တၢင်းယုၵ်ႉတၢင်ႇတပ်ႉသိုၵ်းမၢၼ်ႈ သုမ်ႇငုမ်းၵၢၼ်ပၢႆးမိူင်းမိူင်းမၢၼ်ႈၵႂႃႇ ပဵၼ်တၢင်းၵၢၼ် တေႃႇၸူဝ်ႈသုတ်းပၢၼ်ၼၼ်ႉၵူၺ်းယဝ်ႉၼႆ ႁိုၼ်းၵႃႇယၢင်းၽူႈထတ်းသၢင်ၵၢၼ်မိူင်း လၢတ်ႈဝႆႉၼင်ႇၼႆ။ သိုပ်ႇလၢတ်ႈဝႃႈ ၵူႈၵူၼ်းၸၢဝ်းၶိူဝ်းပႃးၸဵမ်မၢၼ်ႈၼႆႉ တေလႆႈၶူတ်ႉတူဝ်သွၼ်ႈႁူဝ် ယူႇတီႈတႂ်ႈတပ်ႉသိုၵ်းမၢၼ်ႈ ႁဵတ်းၶီႈၶႃႈတပ်ႉသိုၵ်းမၢၼ်ႈၵႂႃႇထႃႇဝရ တေႃႇၸူဝ်ႈၼၼ်ႉၵူၺ်းၼႆ ၵဵပ်းလႆႈတီႈပွင်ႇမၼ်းၸိူင်ႉၼၼ်ယူႇၼႆယဝ်ႉ။ တေႃႇထိုင်မိူဝ်ႈလဵဝ် တႅၼ်းၽွင်းၼႂ်းပႃႇတီႇသၢင်ႇသီႈ ပူႇလႅတ်ႉလႃႉသူၺ်ႇ တိုၵ်ႉလၢတ်ႈၼႂ်းသၽႃးသိုၵ်းမၢၼ်ႈၼႆႉဝႃႈ တိုၵ်ႉလူဝ်ႇသိုၵ်းမၢၼ်ႈယူႇ တႃႇတေပၢၵ်ႈပႅတ်ႈသိုၵ်းမၢၼ်ႈဢွၵ်ႇၵၢၼ်မိူင်းၼႆႉ ပႆႇမီးၶပ်ႉမၢႆမၼ်းဝႃႈၼႆထႅင်ႈ။ မိၼ်းဢွင်ႇလၢႆႇ ၸွမ်ၸိၵ်းသိုၵ်းမၢၼ်ႈၵေႃႈ ဢဝ်ၵုင်ႇမုၼ်တပ်ႉသိုၵ်းမၢၼ်ႈသေ သိုပ်ႇလၢတ်ႈဝႃႈ ပေႃးၽွတ်ႈလူင်ပွင်ၸိုင်ႈယဝ်ႉတူဝ်ႈယဝ်ႉ တေဢဝ်ၶေႃႈတူၵ်းလူင်း NCA သေ ၶတ်းသၢင်ၵႂႃႇမိူဝ်းၼႃႈၼႆထႅင်ႈလူးၵွၼ်ႇ။ သိုၵ်းမၢၼ်ႈၼႆႉ ပေႃးတူၺ်းၼႂ်းသၽႃးၵေႃႈ ယိုင်ႈယႂ်ႇယူႇၼႂ်းသၽႃးသေ ပေႃးတူၺ်းၼႂ်းတွၼ်ႈၵၢၼ်ၽွင်းငမ်းဝၢၼ်ႈမိူင်းၵေႃႈ ယိုင်ႈယႂ်ႇဝႆႉၵူႈၶၵ်ႉတွၼ်ႈ။ ႁူမ်ႇငမ်းတပ်ႉသိုၵ်းမၢၼ်ႈတင်းပိုၵ်းယဝ်ႉဢမ်ႇၵႃး ၽွင်းငမ်းပႃးပိူင်ၽွင်းငမ်းၼႂ်းမိူင်းႁူမ်ႈတုမ်ၵူႈၶၵ်ႉတွၼ်ႈ မိူၼ်ၼင်ႇႁွင်ႈၵၢၼ်ၵူတ်ႇထတ်းၵူၼ်းၶဝ်ႈမိူင်း လဝၵ ႁူင်းပလိၵ်ႈ ၶွၵ်ႈလူင်ၶွၵ်ႈဢွၼ်ႇ ၸိူဝ်းၼႆႉ။ သမ်ႉထႅင်ႈ ႁွင်ႈၵၢၼ်ၾၢႆႇၵႅတ်ႇၶႄ မိူၼ်ၼင်ႇ တပ်ႉလိၼ် တပ်ႉၼမ်ႉ တပ်ႉလူမ်း ၸိူဝ်းၼႆႉလႄႈ တပ်ႉၵွင်ႈလူင် ၸိူဝ်းၼႆႉ သိုၵ်းမၢၼ်ႈမူတ်းမူတ်း။ ႁွင်ႈၵၢၼ်ၾၢႆႇႁူမ်ႇလူမ်ႈလႅၼ်လိၼ် ပႃးၸဵမ်ဢႃႇၼႃႇသုင်သုတ်း လုမ်းတႅပ်းတတ်းတြႃးၸၼ်ႉၸိုင်ႈမိူင်းၵေႃႈ ပဵၼ်သိုၵ်းမၢၼ်ႈ။ ၵႃႈၼင်ႇပဵၼ်ၸိၵ်းပဵၼ်ၸွမ် သိုၵ်းမၢၼ်ႈတိုၼ်းလိူၵ်ႈဢဝ်တီႈယူႇဝႆႉၸွမ်းၼင်ႇလၵ်းမိူင်း 2008။ ပၢင်လိူၵ်ႈတင်ႈဢၼ်ယဝ်ႉၵႂႃႇပွၵ်ႈၵမ်းၼႆႉၵေႃႈ မၼ်းႁိုဝ်တေလိူဝ်ပိူင် 2008။ ၼႂ်းသၽႃးၼၼ်ႉ သိုၵ်းမၢၼ်ႈဢဝ်တီႈဝႆႉ 25% ဢၼ်လိူဝ် 75% သမ်ႉ ပႃႇတီႇသၢင်ႇသီႈဢဝ်ဝႆႉ 65% ပႃႇတီႇတၢင်ႇၸိူဝ်ႉၵိုတ်း 10% ၵူၺ်းလႄႈ ဢမ်ႇမီးၽႂ်တေၵႂႃႇၶတ်းၶႂၢင်သင်သိုၵ်းမၢၼ်ႈလႆႈၼႆ ၽူႈတူင်ႉၼိုင်ၸွမ်းပႃႇတီႇၵၢၼ်မိူင်းၵေႃႉၼိုင်ႈလၢတ်ႈဝႆႉၼင်ႇၼႆ။ ၼႆႉ ပႃႇတီႇၵၢၼ်မိူင်းၼႆႉ ဢၼ်ယူႇပႃႈတႂ်ႈ 2008 ၼႆႉ ယႃႇပေၵႂႃႇမုင်ႈမွင်းတီႈၶဝ်ၼမ်။ ၵၢၼ်မိူင်းၼႆႉ မၼ်းမႃးႁႅင်းလႆႈႁဵတ်းၼႆ မၼ်းလႆႈၵၢၼ်ပူၵ်းပွင်ၼႆႉဝႆႉ ၵၢၼ်ပူၵ်းပွင်ၼႆႉ သင်ဢႃႈၼႃႇ ပေႃးႁဝ်းမီးတႅၼ်းၽွင်းဢဝ် တႅၼ်းၽွင်းႁႂ်ႈလၢတ်ႈတီႈ ယၢင်ႇၼႆႉ ဝုၼ်ႇၵျီးၶဝ်လႆႈၵမ်းသိုဝ်ႈၼႆလႄႈ ၶဝ်ၵူဝ်ၸိူင်ႉၼၼ်လႄႈ ၶဝ်ၼႅတ်ႈႁဵတ်းပၼ်ႁဝ်းၵႃႈ ၵၢၼ်ပူၵ်းပွင်ၵႃႈ ဢၼ်ၵၢၼ်ပူၵ်းပွင်ၶဝ်ႁဵတ်းပၼ်ၵေႃႈ ၵွပ်ႈပိူဝ်ႈၶဝ်လႅၼ်ႈၵၼ်ပဵၼ်ၶျၢင်ႉပဵၼ်ၶျၢင်ႉလႄႈ ၵူဝ်ႁူႉလွင်ႈၵၼ်လႄႈ ၶဝ်ႁဵတ်းပၼ်ႁဝ်းလႅတ်းလႅတ်းၼၼ်ႉၵႃႈ။ လိူဝ်သေၼၼ်ႉလႄႈ ၵၢၼ်မိူင်းၼႆႉ မၼ်းမႃးၸၢင်ႈႁဵတ်းသင် ၼႂ်းသၽႃးၼႆႉ ဝႃႈလၢတ်ႈၵၢၼ်မိူင်း မၼ်းၸၢင်ႈလၢတ်ႈလႆႈသင်။ တႃႇမူၼ်ႉမႄးပၵ်းပိူင် တႃႇလၢႆႈပပ်ႉလၵ်းမိူင်းၼႆၸိူဝ်းၼႆႉတႄႉ ဢမ်ႇႁၼ်သဵၼ်ႈတၢင်းမၼ်း။ ဢၼ်တေၸၢင်ႈမုင်ႈမွင်းဢိတ်းဢီႈၵေႃႈ တွၼ်ႈၵၢၼ်ပၢႆးယူႇလီ ပၢႆးပိင်ႇၺႃႇ လွင်ႈတႅၵ်ႈတီႈလိၼ် သၢႆမၢႆတီႈလိၼ် ၾၢႆႇၽုၵ်ႇသွမ်ႈ လဵင်ႉတူဝ်သတ်း ၾၢႆႇပႃႇမႆႉ ၾၢႆႇယေးငိုၼ်း ၾၢႆႇၾႆးၾႃႉ ၾၢႆႇၵပ်းသိုပ်ႇၵပ်းသၢၼ် ၾၢႆႇသႃႇသၼႃႇၼႆၸိူဝ်းၼႆႉၵူၺ်း။ ဢႃႇၼႃႇၸွမ်ၸိုင်ႈ ၵႅမ်ၸွမ်ၸိုင်ႈ ႁူဝ်ပဝ်ႈသၽႃးၵူၼ်းမိူင်း ႁူဝ်ပဝ်ႈသၽႃးၸိူဝ်ႉၸၢတ်ႈ ၸွမ်ၸိၵ်းသိုၵ်းၸိုင်ႈမိူင်း ၽွင်းလူင်ၾၢႆႇၵႅတ်ႇၶႄ ၽွင်းလူင်ၾၢႆႇၽွင်းငမ်းၼႂ်းမိူင်း ၽွင်းလူင်ၾၢႆႇလႅၼ်လိၼ် ၾၢႆႇတိတ်းတေႃႇၼွၵ်ႈမိူင်း ၸိူဝ်းၼႆႉတႄႉ သိုၵ်းမၢၼ်ႈတိုၼ်းတေဢမ်ႇပွႆႇလွတ်ႈ။ ၸင်ႇၼၼ်လႄႈ မိူဝ်ႈလႂ်လႆႈပဵၼ်တႅၼ်းၽွင်းမႃးယဝ်ႉၵေႃႈ ႁႂ်ႈမေႃဝၵ်ႉငမ်ဢဝ် ၼႂ်းတွၼ်ႈဢၼ်ဢဝ်လႆႈၼၼ်ႉသေ မႃးပူၵ်းပွင်ပၼ်ၼႂ်းပိုၼ်ႉတီႈၽႂ်မၼ်းမွၵ်ႈၼၼ်ႉၵူၺ်းၵေႃႈ ၵျႃႉၼႃႇယဝ်ႉၼႆ ၽူႈယၢမ်ႈတူင်ႉၼိုင်ၼႂ်းၵၢၼ်မိူင်းမႃးၵေႃႉၼိုင်ႈလၢတ်ႈၼင်ႇၼႆ။ တေဝႃႈမုင်ႈမွင်းႁႂ်ႈ CRPH NUG ၶဝ်မီးဢႃႇၼႃႇသေ ၸတ်းပွင်မိူင်းလႆႈၼႆၵေႃႈ ၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇမႃး တေႃႇပေႃးထိုင်သိုၵ်းမၢၼ်ႈတင်ႈသၽႃးမႂ်ႇၼႆႉ ပႆႇႁၼ်ၶဝ်ႁဵတ်းသင်ပဵၼ်ၼမ်ႉပဵၼ်တူဝ်လႆႈ။ ၾၢႆႇ CRPH ၸတ်းပၢင်ၵုမ်သၽႃးၼႂ်းဢွၼ်ႊလၢႆႊယူႇသေတႃႉ ၵူႈၸိုင်ႈမိူင်းဢမ်ႇပေႃးသူၼ်ၸႂ်ၼိူဝ်လွင်ႈၼႆႉၵႃႈႁိုဝ်။ သိုၵ်းမၢၼ်ႈၵူၺ်း ဢၼ်ၵမ်ႈၼမ်ဝႃႈဢမ်ႇၸႂ်ႈတၢင်းၵၢၼ်ၼၼ်ႉ တေလႅပ်ႈပဵၼ်တၢင်းၵၢၼ်ၵႂႃႇၵူၺ်းယဝ်ႉၼႆ ၽူႈပႂ်ႉတူၺ်းငဝ်းလၢႆးၵၢၼ်မိူင်းၵေႃႉၼိုင်ႈလၢတ်ႈၼႄၼင်ႇၼႆ။ မၼ်းၼႃႇ မၼ်းမီးယုၵ်ႉတီႈဢႃႈ ႁဵတ်းဢဝ်ၼႂ်းဢွၼ်ႊလၢႆႊၼႆႉၼႃႇ မၼ်းမီးယုၵ်ႉတီႈ ဢၼ်တေႁဵတ်းၵၢၼ်တႄႉတႄႉ တေပဵၼ်ၵၢၼ်တႄႉတႄႉ မၼ်းတေယဝ်ႉလီ ဢၼ်သိုၵ်းမၢၼ်ႈႁဵတ်းၼႆႉဝႃႈ ၸိူင်ႉၼၼ်ၼၼ်ႉ မၼ်းတေ မၼ်းၶဝ်ႈလွင်ႈဢႃႈ ႁဝ်းၶႂ်ႈဝႃႈၼၼ်ႉၼႃႇ တႃႇယႃႇႁဵတ်းၸိူင်ႉၼၼ်ၼႃႇ တႃႇႁဵတ်းတၢင်ႇမဵဝ်းဢႃႈ မၼ်းတေ မၼ်းတေတူၺ်းႁဵတ်းၼၼ်ႉ ႁဝ်းဝႃႈၼႃႇ မၼ်းၵေႃႈမီးတီႈၸႂ်ယႂ်ႇသင်ဢႃႈ မၼ်းတေလႆႈၸႂ်ယႂ်ႇသင် မၼ်းတေလႆႈပိုင်ႈဢိင်သင်။ ပေႃးမႃးတူၺ်းငဝ်းလၢႆးမိူဝ်ႈလဵဝ် ပဵၼ်ၸႂ်သိုၵ်းမၢၼ်ႈတႄႉဢမ်ႇၸႂ်ႈ၊ ဢၼ်သိုၵ်းမၢၼ်ႈၸတ်းသၽႃးၼႆႉ ယင်းမီးတီႈယိပ်းတီႈၵမ်မၼ်းလႆႈယူႇ။ ပေႃးသၽႃးဢၼ်ၸတ်းၼွၵ်ႈမိူင်း ဢၼ်ၸတ်းၼႂ်းဢွၼ်ႊလၢႆႊၸိူဝ်းၼၼ်ႉတႄႉ ဢမ်ႇၸၢင်ႈႁၼ်ၽွၼ်းလီသင်လႆႈ၊ ဢဝ်ၵူၼ်းမိူင်းယွင်ႇၵႂၢင်ယူႇႁင်းၽႂ်မၼ်းၵူၺ်းယဝ်ႉဝႃႈၼႆ။ ၵၢၼ်မိူင်းလႄႈလၵ်းမိူင်း 2008 ၼၼ်ႉ တေလႅၵ်ႈလၢႆႈဢမ်ႇလႅၵ်ႈလၢႆႈၼၼ်ႉဝႆႉၵမ်းၼိုင်ႈ။ ဢၼ်ၶႂ်ႈႁႂ်ႈလႅၵ်ႈလၢႆႈၽႂ်းၽႂ်းတႄႉ ၶႂ်ႈႁႂ်ႈၸုမ်းသိုၵ်းၸၢဝ်းၶိူဝ်းၼင်ႇၵၼ်ၵိုတ်းတိုၵ်းၵၼ် ႁႂ်ႈဝႆႉသၢႆၸႂ်ၵူၼ်းမိူင်းပဵၼ်ယႂ်ႇသေ သႂ်ႇၸႂ်ၼိူဝ်ၵၢၼ်ႁုၼ်ႈမုၼ်းၵူၼ်းမိူင်းပၼ် ယႃႇၵုမ်ႇႁိမ်ဝၢၼ်ႈႁိမ်မိူင်းၵၼ်ၵူၺ်း ၵူၼ်းမိူင်းတေမူၺ်ႉတေႁၢႆမူတ်းယဝ်ႉၼႆ ၵူၼ်းပၢႆႈၽေးပွတ်းႁွင်ႇၵေႃႉၼိုင်ႈ ပိုတ်ႇၸႂ်ၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၢင်တိုၵ်းပဵၼ်တီႈလႂ် မၢၵ်ႇမႅင်းၵိုတ်းတီႈၼၼ်ႈ။ ယႃႇယူႇမဝ်လူင်လိုမ်း ၾၢင်ႉၵိုမ်း ပေႃးႁၼ်ၼႅတ်ႈပၼ်ၾၢင်ႉၵၼ် ယႃႇၶဝ်ႈၸမ်။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ဢီႇရၢၼ်းလၢတ်ႈဝႃႈ တေပၼ်လတ်းႁိူဝ်း ဢၼ်ဢမ်ႇႁဵတ်းၶဵၼ်တေႃႇၶဝ်ၵူၺ်း။ ႁိူဝ်းတၢင်ႇၼမ်ႉမၼ်းမိၼ်မိူင်းထႆး လတ်းဢွၵ်ႇမႃးလႆႈ ၼႂ်းၼမ်ႉႁေႃးမုတ်ႉ ဢၼ်မိူင်းဢီႇရၢၼ်းပိၵ်ႉဢိုတ်းဝႆႉ။ ၾူၼ်မၢၵ်ႇႁဵပ်းတူၵ်းတီႈမိူင်းလၢဝ်း မီးၵူၼ်းမၢတ်ႇၸဵပ်းယူႇပၢၵ်ႇပၢႆ ႁိူၼ်းယေးလူႉၵွႆ ၼပ်ႉႁူဝ်ႁဵင်လင်။ ၵူၼ်းပၢႆႈၽေးသိုၵ်း ၵိူၼ်ႇတူလူင် ယၢပ်ႇၽိုတ်ႇၼမ်ႉၵိၼ်ၼမ်ႉၸႂ်ႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။